မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ ပၢင်ၵုမ်လူင်ပၢင်လူင် ပီ 2021 ၼၼ်ႉ ၸၢဝ်းၶိူဝ်းလႄႈ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆး တုၵ်းယွၼ်းသင်လၢႆလၢႆ၊ ၽူႈၶဝ်ႈႁူမ်ႈပၢင်ၵုမ် ႁၼ်ထိုင်ၼိူဝ်ပၢင်ၵုမ်လူင်ပၢင်လူင် ပီ 2021 ၼၼ်ႉၸိူင်ႉႁိုဝ်၊ ဢိၵ်ႇပွင်ၵႂၢမ်း ၵမ်ႉၵေႃႇသွင်တူၼ်ႈထုင်ႉသႅၼ်ဝီ ပိူင်သီပိုၼ်းတႆးလႄႈထႆး ယၢမ်ႈပဵၼ်ဝၢၼ်ႈပီႈမိူင်းၼွင်ႉၵၼ်မႃး ၸိူဝ်းၼႆႉၶႃႈဢေႃႈ။ ပၢင်ၵုမ်လူင်လွင်ႈငမ်းယဵၼ်မိူင်းႁူမ်ႈတုမ် ဢမ်ႇၼၼ် ပၢင်ၵုမ်လူင်ပၢင်လူင် ပီ 2021 ၼၼ်ႉ ၸၢဝ်းၶိူဝ်းၼႂ်းမိူင်းတႆး ဢွၼ်ၵၼ်တၢင်ႇလၢတ်ႈတုၵ်းယွၼ်း ႁႂ်ႈလူင်ပွင်ၸိုင်ႈ မၵ်းမၼ်ႈပၼ်ၸႄႈမိူင်းမႂ်ႇၼႆၶႃႈဢေႃႈ။ ပၢင်ၵုမ်လူင်လွင်ႈငမ်းယဵၼ်မိူင်းႁူမ်ႈတုမ် ဢမ်ႇၼၼ် ပၢင်ၵုမ်လူင်ပၢင်လူင် ပီ 2021 ၼၼ်ႉ ၸတ်းႁဵတ်းတီႈၼေႇပျီႇတေႃႇ တင်ႈတႄႇဝၼ်းထီႉ 31 လိူၼ်ဢေႃးၵၢတ်ႉ တေႃႇဝၼ်းထီႉ 3 လိူၼ်သႅပ်ႇထႅမ်ႇပႃႇ။ တီႈပၢင်ၵုမ်လူင်ၼႆႉ တူဝ်တႅၼ်းလူင်ပွင်ၸိုင်ႈ တပ်ႉသိုၵ်းမၢၼ်ႈ ၸုမ်းယိပ်းၵွင်ႈၵၢင်ႇ 18 ၸုမ်း၊ ပႃႇတီႇၵၢၼ်မိူင်း 22 ပႃႇတီႇ၊ ၸုမ်းတူင်ႇဝူင်းၵူၼ်း ၽူႈၶဝ်ႈႁူမ်ႈတင်းမူတ်း ပႃးၽူႈလဵပ်ႈႁဵၼ်း မီးႁူဝ်ၵူၼ်း 1800 ပၢႆ။ တီႈပၢင်ၵုမ်လူင်ပွၵ်ႈၵမ်းၼႆႉတႄႉ တူဝ်တႅၼ်း ဢမ်ႇၼၼ် ၽူႈၼမ်းၸၢဝ်းၶိူဝ်းၶဝ်ႈႁူမ်ႈ တၢင်ႇလၢတ်ႈတၢင်းႁၼ်ထိုင်လႄႈ လွင်ႈၶႂ်ႈလႆႈၶႂ်ႈပဵၼ်ၽႂ်မၼ်း။ ၸၢဝ်းၶိူဝ်းၼႂ်းမိူင်းတႆး မိူၼ်ၼင်ႇဝႃႉ ပဢူဝ်း ပလွင်ၶဝ် တုၵ်းယွၼ်းၸႄႈမိူင်းမႂ်ႇ၊ ပီႈၼွင်ႉတႆးလႅင် ဢၼ်ယူႇၼႂ်းမိူင်းၶၢင်ၵေႃႈ တုၵ်းယွၼ်းၸႄႈမိူင်းမႂ်ႇ၊ လိူဝ်ၼၼ်ႉ ၸုမ်းမိူင်းလႃးသမ်ႉ တုၵ်းယွၼ်းၼႃႈလိၼ်ၽွင်းငမ်းတူဝ်ၵဝ်ႇ။ ၽူႈၼမ်းတႆးတႄႉလၢတ်ႈဝႃႈ ၸၢဝ်းၶိူဝ်းၶဝ်မီးသုၼ်ႇလႆႈတုၵ်းယွၼ်း ၵူၺ်းၵႃႈ တႃႇတေပၼ်ဢမ်ႇပၼ်ၸႄႈမိူင်းၼႆႉ ဢိင်ၼိူဝ်ၵူၼ်းမိူင်းတႆးတင်းသဵင်ႈဝႃႈၼႆ။ ဢၼ်ၼႆႉတႄႉၵေႃႈ ပေႃးဢဝ်ယူႇတီႈၽၢႆႇၶဝ်ၸဝ်ႈ ဢၼ်ယွၼ်းယူႇၼၼ်ႉၵေႃႈ မၼ်းပဵၼ်သုၼ်ႇၶဝ်ၸဝ်ႈၼႃႇ၊ ၶဝ်မီးသုၼ်ႇယွၼ်းယူႇၵူၺ်း၊ ၶဝ်မီးသုၼ်ႇၶႃႈ။ ၵူၺ်းၵႃႈ လွင်ႈတေလႆႈဢမ်ႇလႆႈၼၼ်ႉ ဢၼ်ပေႃးၶႃႈထိုင်တႄႉ ဢၼ်ၼႆႉမၼ်းတေ ထီႉၼိုင်ႈၼႆႉ မၼ်းတေၵဵဝ်ႇၵပ်း လူင်ပွင်ၸိုင်ႈမိူင်းႁူမ်ႈတုမ် ပြည်ထောင်စုအစိုးရ၊ ထီႉသွင်မႃးၼႆႉ မၼ်းတေမႃးၵဵဝ်ႇၶွင်ႈၵၼ်တင်း မၢႆမီႈ ပိူင်ပိုင်းၸိုင်ႈမိူင်း 2008၊ ၶဝ်ၸဝ်ႈတေလႆႈၽၢၼ်ႇသွင်ၶၵ်ႉၼႆႉၵွၼ်ႇ။ တႃႇတေဝႃႈလႆႈမိူင်း မၼ်းၵေႃႈ ၶၵ်ႉတွၼ်ႈမၼ်းမီးလၢႆၶၵ်ႉ။ ၵွပ်ႈၼၼ်လႄႈ ဢၼ်ၼႆႉ မုၵ်ႉၸုမ်းႁဝ်းၶႃႈတႄႉၵေႃႈ ႁၼ်ထိုင်ဝႃႈ ဢၼ်ၼႆႉမၼ်းပႆႇၵဵဝ်ႇၵပ်းႁဝ်းၵမ်းသိုဝ်ႈ။ မိူဝ်ႈလႂ်ၵမ်းလိုၼ်းသုတ်း ၶၵ်ႉလိုၼ်းသုတ်းၵွၼ်ႇ မၼ်းၸင်ႇပႆႇမႃးၵဵဝ်ႇၵပ်းၵူၼ်းမိူင်းတႆးလႄႈ မုၵ်ႉၸုမ်းႁဝ်းၼႆႉ ႁဝ်းၶႃႈလႆႈႁၼ်ထိုင်ၼင်ႇၼႆ။ ၵွပ်ႈၼၼ် ဢၼ်ၼႆႉၵေႃႈ တေလႆႈပႂ်ႉတူၺ်းငဝ်းလၢႆးၼၼ်ႉၼႃႇၼေႃႈ။ တီႈပၢင်ၵုမ်လူင်ၼႆႉ ဢွၼ်ၵၼ်တၢင်ႇလၢတ်ႈ လွင်ႈတႃႇတေၵေႃႇသၢင်ႈမိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်ပဵၼ်လုၵ်ႈၸုမ်းၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU မိူၼ်ၼင်ႇ တပ်ႉသိုၵ်းၸိုင်ႈတႆးသွင်ၸုမ်း RCSS/SSA၊ SSPP/SSA၊ ပႃႇတီႇတႆးသွင်ၸုမ်း SNLD၊ SNDP တႄႉ ဢဝ်ၶေႃႈတူၵ်းလူင်း 1947 လႄႈ 1961 သေ တၢင်ႇလၢတ်ႈၵႂႃႇ။ ႁူဝ်ပဝ်ႈလူင် ၸဝ်ႈၶုၼ်ထုၼ်းဢူးတႄႉ ႁွတ်ႈၽႅဝ်ၵႂႃႇၼေႇပျီႇတေႃႇ မိူဝ်ႈဝၼ်းတုမ်ပၢင်ၵုမ်လူင်သေတႃႉ ယွၼ်ႉၸုမ်းတဢၢင်း TNLA၊ ၸုမ်းၵူဝ်းၵၢင်ႉ MNDAA လႄႈ ၸုမ်းရၶႅင်ႇ AA ၶဝ် ဢမ်ႇလႆႈၶဝ်ႈႁူမ်ႈပၢင်ၵုမ်လူင်ၼႆလႄႈ လၢတ်ႈဝႃႈ ဢမ်ႇမီးလွင်ႈၽဵင်ႇပဵင်းၼႆသေ ဢမ်ႇၶဝ်ႈႁူမ်ႈပၢင်ၵုမ်လူင်။ မိူၼ်ၼၼ်ၼင်ႇၵဝ်ႇ တပ်ႉသိုၵ်းမိူင်းဝႃႉၽွမ်ႉႁူမ်ႈ UWSA တႄႉ လၢတ်ႈဝႃႈ ဢမ်ႇမီးလွင်ႈၽဵင်ႇပဵင်းၼႆသေ ဝၼ်းထူၼ်ႈသွင်ပၢင်ၵုမ်လူင်ၼႆႉ ထွၼ်တူဝ်ဢွၵ်ႇၵႂႃႇ။ ၶေႃႇမသျိၼ်ႇလွင်ႈငမ်းယဵၼ်တႄႉ လၢတ်ႈဝႃႈ ၸုမ်းဝႃႉၼႆႉ ၽႅဝ်မႃးၵေႃႈတူၵ်းလိုၼ်း ယဝ်ႉၵေႃႈ ဢမ်ႇလိုဝ်ႈသဝ်းတီႈ ဢၼ်ၽၢႆႇလူင်ပွင်ၸိုင်ႈ ၶပ်းၶိုင်ဝႆႉပၼ်။ ယွၼ်ႉၼၼ် တႃႇၶဝ်ႈလႆႈၼႂ်းႁွင်ႈပၢင်ၵုမ်ၼၼ်ႉ ၽၢႆႇၸုမ်းလူင်ပွင်ၸိုင်ႈၵေႃႈ ပၼ်ဝႆႉဝႂ်ၽူႈလဵပ်ႈႁဵၼ်းၵူၺ်း။ မိူဝ်ႈတိုၵ်ႉႁဵတ်းသင်ယူႇ တႃႇတေပၼ်လႆႈဝႂ်တူဝ်တႅၼ်းၸုမ်းၼၼ်ႉ ၶဝ်ႈၸႂ်ၽိတ်းသေ လႆႈထွၼ်တူဝ်ဢွၵ်ႇၵႂႃႇ။ ဝၼ်းလိုၼ်းသုတ်း ပၢင်ၵုမ်လူင်သမ်ႉ ဢွၼ်ၵၼ်ဢုပ်ႇဢူဝ်း တႃႇတေၸတ်းႁဵတ်းပၢင်ၵုမ်ၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈ၊ ဢုပ်ႇဢူဝ်း တႃႇတေၸတ်းႁဵတ်းထႅင်ႈ ပၢင်ၵုမ်လူင်လွင်ႈငမ်းယဵၼ်မိူင်းႁူမ်ႈတုမ် ဢမ်ႇၼၼ် ပၢင်ၵုမ်လူင်ပၢင်လူင် ပီ 2021 ပွၵ်ႈၵမ်းသွင်။ တႃႇတေသိုပ်ႇဢုပ်ႇဢူဝ်းထႅင်ႈၼၼ်ႉ 6 လိူၼ်ၼိုင်ႈပွၵ်ႈ တေႁဵတ်းပၢင်ၵုမ်လူင်ၼႆၶႃႈဢေႃႈ။ ပၢင်ၵုမ်လူင်လွင်ႈငမ်းယဵၼ်မိူင်းႁူမ်ႈတုမ် ဢမ်ႇၼၼ် ပၢင်ၵုမ်လူင်ပၢင်လူင်ပီ 2021 တီႈၼေႇပျီႇတေႃႇ ပွၵ်ႈၵမ်းႁႅၵ်ႈၼႆႉ ၽူႈၼမ်းတႆးႁဝ်းၶႃႈ ၸိူဝ်းၵႂႃႇၶိုၼ်ႈႁွတ်ႈပၢင်ၵုမ် ႁၼ်ထိုင်ၼိူဝ်ပၢင်ၵုမ်ၼႆႉ ၸိူင်ႉႁိုဝ်ဢၼ်ဝႃႈၼၼ်ႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶႃႈ။ မၼ်းၵေႃႈမႃးတၢင်ႇလၢတ်ႈၼႄၵၢင်ၸႂ် ၶေႃႈၸုၵ်းမၼ်ႈ ၸုမ်းၽႂ်မၼ်းၵူၺ်း။ ၸဝ်ႈၵေႃႈ ၶဝ်တေမၢတ်ႈမၢႆဝႆႉၵူၺ်း ပႆႇမီးၶေႃႈတႅပ်းတတ်းသင်ၼႆလႄႈ ဢၼ်ၼႆႉၵေႃႈ ႁဝ်းၶႃႈလႆႈယုမ်ႇယမ်ဝႃႈ ဢၼ်ႁဝ်းမႃးၼႆႉတႄႉၵေႃႈ မၼ်းတေလႆႈႁူႉၵၢင်ၸႂ်ၼၼ်ႉၼႃႇ။ မိူၼ်ၼွင်ႉၶဝ်လၢတ်ႈမိူဝ်ႈၵီႈၼၼ်ႉၼႃႇ ၸုမ်းၼၼ်ႉၶႂ်ႈလႆႈဢၼ်ၼႆႉ ၸၢဝ်းၶိူဝ်းၼႆႉၶႂ်ႈလႆႈဢၼ်ၼၼ်ႉ ႁဝ်းၵေႃႈလႆႈႁၼ်ပိူၼ်ႈ ဢၼ်ႁဝ်းၶႂ်ႈလၢတ်ႈၵေႃႈ ႁဝ်းၵေႃႈလႆႈလၢတ်ႈၼႆ မၼ်းၵေႃႈမွၵ်ႈၼၼ်ႉၵူၺ်းၶႃႈ ဢၼ်တႄႉ။ ညီလာခံမှာတော့ ဒီအမြင်အသီးသီးကို ပြောထားတာ တွေ့ရတယ်ပေါ့။ တပ်မတော်ဘက်ကလည်း သူတို့အကျိုးစီးပွားကို တီႈပၢင်ၵုမ်လူင်ၼႆႉ တၢင်ႇလၢတ်ႈၼႄလွင်ႈတၢင်းႁၼ်ထိုင် ၸုမ်းၽႂ်ၸုမ်းမၼ်း။ ၽၢႆႇတပ်ႉမတေႃႇ တပ်ႉသိုၵ်းမၢၼ်ႈၼႆႉၵေႃႈ ႁႄႉၵင်ႈၽွၼ်းလီတႃႇၸဝ်ႈၵဝ်ႇသေ တၢင်ႇလၢတ်ႈၵႂႃႇ။ ၸၢဝ်းၶိူဝ်းၶဝ်ၼႆႉၵေႃႈ တၢင်ႇလၢတ်ႈၵႂႃႇ လွင်ႈၶႂ်ႈလႆႈၶႂ်ႈပဵၼ်ၽႂ်မၼ်းၼၼ်ႉၼမ်ၼႃႇ။ ၶိုၼ်ႈထိုင်ၸၼ်ႉမိူင်းႁူမ်ႈတုမ်သေ တၢင်ႇလၢတ်ႈၵႂႃႇ ႁႂ်ႈၼႄလႆႈလွင်ႈၽွမ်ႉႁူမ်ႈ Union Speech ဢၼ်ဝႃႈၼၼ်ႉဢေႃႈၼႃႇ ဢမ်ႇပေႃးလႆႈႁၼ်။ တင်ပြမှုတွေကတော့ နည်းနည်း သိပ်မတွေ့သေးဘူး ၼေႃႈ တဵမ်မၼ်းၼႃႇ တီႈၼင်ႈၶဝ် ၼေႃႈ လွင်ႈလၢတ်ႈတၢင်းၸႃၶဝ် ၸၵ်းဢႃႇ ၸိူင်ႉၼႆၼႆၼႆၼေႃႈ။ ၶဝ်ဝႃႈ ၶဝ်ဢမ်ႇပေႃး ၼေႃႈ ဝႆႉ ၼေႃႈ ၶဝ်ဝႃႈ ၸိူဝ်းဢၼ်ပႆႇလူင်းလၢႆးမိုဝ်းၼႆႉ ၽဵင်ႇပဵင်းတင်း ၸိူဝ်းလူင်းလၢႆးမိုဝ်းၸိူဝ်းၼႆႉၼႆၼေႃႈ။ ဢၼ်ၼၼ်ႉၵေႃႈ မၼ်းပဵၼ်ဢၼ်လီတႃႇလဵၵ်ႉၶေႃႈၶူမ်ၼင်ႇၵဝ်ႇ။ ၵမ်းၼႆႉ ႁဝ်းယင်းၸႂ်ႉၸႂ်ၼေႃႈ တေႃႇတီႈၼႆႈၵွၼ်ႇၵူၺ်း ပဵၼ်ဝႆႉယူႇၸိူင်ႉၼႆၼႆၼေႃႈ။ တီႈဢုပ်ႇၵၼ်ပႃးမိူင်းၵၢင်မိူင်းၼၢၼ်း ႁႂ်ႈတီႈပဵၼ်ၸိူင်ႉၼႆၵူၺ်းဝႃႈ။ ဟုတ်ကဲ့ ဒီညီလာခံနဲ့ ပတ်သက်လို့ရှိရင်တော့ ၵဵဝ်ႇၵပ်းလွင်ႈပၢင်ၵုမ်ၼႆႉတႄႉ မိူဝ်ႈလဵဝ် ႁဝ်းၶႃႈဢမ်ႇပႆႇလၢတ်ႈလႆႈပုတ်းၶၢတ်ႇဝႃႈ တေလႆႈလွင်ႈငမ်းယဵၼ်။ ၵူၺ်းၵႃႈ တႃႇတေလႆႈလွင်ႈငမ်းယဵၼ်ၼႆႉ တေလႆႈၵႂႃႇပဵၼ်ၶၵ်ႉပဵၼ်တွၼ်ႈ။ ၶၼ်ထိုင်တႄႉ တႃႇတေလႆႈၵႂႃႇပဵၼ်ၶၵ်ႉပဵၼ်တွၼ်ႈၼၼ်ႉၵေႃႈ မိူဝ်ႈလဵဝ်ၵေႃႈ ပိုတ်ႇၽၵ်းတူယဝ်ႉ။ ယွၼ်ႉပိူဝ်ႈပိုတ်ႇၽၵ်းတူယဝ်ႉလႄႈ ႁဝ်းၶႃႈၵေႃႈ တေလႆႈသိုပ်ႇပႆၶၢဝ်းတၢင်းၵႂႃႇၼၼ်ႉၼႃႇ။ ကျွန်တော်တို့က ဆက်လျှောက်ရလိမ့်မယ်။ ပီႈၼွင်ႉၶဝ်ၶႃႈ ၸဵမ်မိူဝ်ႈၵွၼ်ႇ တႆးလႄႈထႆး သၢင်ႈလွင်ႈၽွမ်ႉႁူမ်ႈၵၼ်မႃး ႁဵတ်းပဵၼ်ပီႈပဵၼ်ၼွင်ႉၵၼ်မႃး။ ပေႃးပီႈထူပ်းတၢင်းယၢပ်ႇ ၼွင်ႉၵႂႃႇၸွႆႈ၊ ပေႃးၼွင်ႉထူပ်းတၢင်းလိူတ်ႇမႆႈၵေႃႈ ပီႈမႃးၸွႆႈ။ လွင်ႈဝႃႈ ယၢမ်ႈယူႇမိူၼ်ပီႈဢွၵ်ႇၼွင်ႉပဵၼ်ၵၼ်မႃး ဢၼ်ဝႃႈၼၼ်ႉ တူၼ်ႈမႆႉၵမ်ႉၵေႃႇသွင်တူၼ်ႈ ဢၼ်မီးတီႈမိူင်းသႅၼ်ဝီၼၼ်ႉ ပဵၼ်သၢၵ်ႈသေႇ ပဵၼ်လၵ်းထၢၼ်မၼ်းၶႃႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ယိင်းဢုမ်ႇမူၺ် တေဢွၼ်ဢဝ်ပီႈၼွင်ႉၶႃႈ ၵႂႃႇဢႅဝ်ႇလဵပ်ႈႁဵၼ်းတူၺ်း တူၼ်ႈမႆႉၵမ်ႉၵေႃႇသွင်တူၼ်ႈ ဢၼ်ၵိုၵ်းပိုၼ်းၼၼ်ႉၶႃႈဢေႃႈ။ ဢၼ်ၶႃႈမႃးႁွတ်ႈၽႅဝ်ဝႆႉၼႆႉၵေႃႈ ပဵၼ်ၾၢႆႇဢွၵ်ႇဝဵင်းသႅၼ်ဝီ ၼႂ်းဢိူင်ႇၸႄႈဢူး တီႈၵွင်းမူးႁူဝ်မိူင်းၼႆၶႃႈဢေႃႈ။ ဢၼ်ၶႃႈၸုၵ်းဝႆႉတေႃႈလဵဝ်ၼႆႉၵေႃႈ ပဵၼ်ၾၢႆႇၼႃႈ တူၼ်ႈမႆႉၵမ်ႉၵေႃႇသွင်တူၼ်ႈၶႃႈ။ တူၼ်ႈမႆႉၵမ်ႉၵေႃႇသွင်တူၼ်ႈၼႆႉၵေႃႈ ၸဝ်ႈၶုၼ်ႁေႃၶမ်းထႆး ၸဝ်ႈၼရေးသူၼ်လႄႈ ၸဝ်ႈၾႃႉသႅၼ်ဝီ ၸဝ်ႈၶမ်းၵႆႇၼွႆႉ လႆႈႁူမ်ႈၵၼ်ႁေ ၽုၵ်ႇသွမ်ႈဝႆႉၼႆၶႃႈဢေႃႈ။ ၵိုၵ်းပိုၼ်းမႃး မိူင်းသႅၼ်ဝီၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈတေမႃးတွင်ႈထၢမ်ပီႈၼွင်ႉသႅၼ်ဝီၶဝ်ၶႃႈ။ မႆႉဢၼ်ၼႆႉ ပဵၼ်မႆႉၵမ်ႉၵေႃႇၼႆႉ မိူဝ်ႈႁဝ်းၶႃႈလဵၵ်ႉတႄႉ ၶႃႈၶွႆႈ ဢၼ်ပဵင်းၶႃႈတွင်းၶႃႈၼေႃႈ ၶႃႈတေၶိုၼ်းတေႃႇလႆႈၶႆႈၼႄ။ ႁဝ်းဝႃႈ မိူဝ်ႈပၢၼ်ၸဝ်ႈၾႃႉၼၼ်ႉတႄႉ မၼ်းမႂ်မၼ်းၼႆႉ ဢွၵ်ႇၼမ်ႉၽိုင်ႈၶႃႈ ဢွၵ်ႇတႄႉ ဢွၵ်ႇၵူႈယွတ်ႈ ၵူႈမႂ်ၶႃႈ ဢွၵ်ႇၵူႈၶိင်ႇၵူႈၶၢဝ်းၵူႈယၢမ်းၶႃႈ။ ၵူၺ်း မိူဝ်ႈပၢၼ်ၸဝ်ႈၾႃႉၼၼ်ႉၼႆႉ ၵူၺ်းပီပွင်းတႄႉၵေႃႈ ၶႃႈလိုမ်းၵႂႃႇၶႃႈၼႃႇ ၶႃႈတေလဵၵ်ႉၶႃႈၼႃႇၼေႃႈ။ ႁဝ်းဝႃႈ မႄႈမၢၼ်ႈၶဝ် လုၵ်ႈမိူင်းမၢၼ်ႈ ၶိုၼ်ႈမႃးသွင်ၵေႃႉၶႃႈ ၶဝ်ၸင်ႇမႃးၶူတ်ႉၵၼ်ၼႆၶႃႈ ၶူတ်ႉပဵတ်ႈ တတ်းပဵတ်ႈ ဢၼ်ထၢတ်ႈၼႆႉ ႁႂ်ႈမၼ်းၶၢတ်ႇၵၼ်ၶႃႈ။ မိူဝ်ႈၽွင်းမႃးတတ်းၶၢတ်ႇၼၼ်ႉၼႆ ၼမ်ႉသႅၼ်ဝီၼႆႉၵေႃႈ ၼွင်းၶႃႈ။ ပေႃးၼမ်ႉသႅၼ်ဝီၼႆႉ ၼွင်းၼႆ ၽႅဝ်မႃးႁိမ်းၵၢတ်ႇၼႆႉ ၶဝ်ၸင်ႇၼႅတ်ႈၶိုၼ်းထူမ်မၼ်းၼႆၶႃႈ သၽၢၼ်ႇၶိုၼ်းထူမ်မၼ်းၼႆၶႃႈ။ ပေႃးဢမ်ႇထူမ်မၼ်းၼႆၼႆ ၼမ်ႉၼႆႉ ဢၢပ်ႈတေလုပ်ႇသႅၼ်ဝီဝႃႈၼႆၶႃႈ။ ႁဝ်းဝႃႈ ဢၼ်ၶဝ်မႃးၶုတ်းၼႆႉၼႆ ၶဝ်မႃးၸူး ၸရေးလူင်ၸဝ်ႈၾႃႉၶႃႈ။ ၸရေးလူင်ၸဝ်ႈၾႃႉၼႆႉ မႃးၽႅဝ်တီႈႁိူၼ်း ၸရေးလူင်ၼႆႉယဝ်ႉၼႆ ဢုပႁၢၼ်ႇၶႃႈ မိူဝ်ႈၼၼ်ႉ ၽႅဝ်တီႈႁိူၼ်းဢုပႁၢၼ်ႇ ၸရေးလူင်ဢုပႁၢၼ်ႇၼႆႉ ၸင်ႇမႃးတၢင်ႇလဝ်ႈၵႃႈတီႈၸဝ်ႈၾႃႉ ၶဝ်တေမႃးၶုတ်းဢၼ်ၼႆႉၼႆ ၶဝ်ၸင်ႇပၼ်ၶုတ်းၶႃႈ။ တီႈၼႆႈၶႃႈ ပေႃးဝႃႈပဵၼ်ၽွင်းၶၢဝ်းဝၼ်းလိူၼ်သီႇၶႃႈဢေႃႈ၊ ပေႃးဝႃႈပွႆးလိူၼ်သီႇ ဝၼ်းလိူၼ်သီႇမူၼ်းၼႆႉ ပိူၼ်ႈမႃးလႄႇၶိုၼ်းၶွၼ်ႈၼမ်ၶႃႈဢေႃႈ။ ပေႃးဝႃႈမီးၶႅၵ်ႇၶိုၵ်ႉတွၼ်း ၶႅၵ်ႇၼွၵ်ႈမိူင်းၶဝ်မႃးႁႃႉ ဢမ်ႇၼၼ်ၵေႃႈ ၶႅၵ်ႇတၢင်ႇဝဵင်းၶဝ်မႃးႁႃႉၼႆၵေႃႈ ၸိူဝ်းဢၼ်ႁူႉၸၵ်းၼၼ်ႉၼႆၵေႃႈ ဢွၼ်ၵၼ်မႃးလႄႇတူၺ်းတီႈၼႆႈၶႃႈ။ ဝၢႆးသေ ၶဝ်ၶိုၼ်းမႃးထူမ်မၼ်းၼႆၼႆၵေႃႈ သြႃႇၸၢႆးထုၼ်းဢူး ထဝ်ႈဝၢၼ်ႈထဝ်ႈၼႃး ဝဵင်းသႅၼ်ဝီ လၢတ်ႈၼႄႁဝ်းၶႃႈဝႃႈ ဝၢႆးသေၶိုၼ်းထူမ်ၼႆႉၵႄႈ တူၼ်ႈမႆႉၵမ်ႉၵေႃႇၼႆႉ ၼမ်ႉၼွင်းၵေႃႈ လူတ်းယွမ်းလူင်းၵႂႃႇ။ ဝၢႆးၼၼ်ႉ ၸင်ႇဢွၼ်ၵၼ်မႃးသွၼ်းလေႃႇ ႁဵတ်းႁုၼ်ႇႁၢင်ႈပုတ်ႉထၽြႃးပဵၼ်ၸဝ်ႈဝႆႉ ဝူင်ႈၵၢင်မႆႉၵမ်ႉၵေႃႇၶမ်းသွင်တူၼ်ႈၼၼ်ႉသေ ဢွၼ်ၵၼ်ၸတ်းႁဵတ်းပွႆးလိူၼ်သီႇမႃးၵူႈပီ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ တူၼ်ႈမွၵ်ႇၵမ်ႉၵေႃႇၼႆႉၼႆ လႆႈႁူႉမႃးဝႃႈ ပေႃးဝႃႈၼႂ်းဝၼ်းလိူၼ်သီႇမူၼ်းၶႃႈၼေႃႈ ၵေႃႈမၼ်းဢွၵ်ႇၼမ်ႉၽိုင်ႈၼႆၶႃႈဢေႃႈ။ ၸွမ်းမႂ်မၼ်းၼၼ်ႉၼႆ မိူဝ်ႈဢွၼ်တၢင်းတႄႉၵေႃႈ တေဢွၵ်ႇၵူႈဝၼ်း ၵူႈပွၵ်ႈ ၵူႈၶၢဝ်းၼႆၼၼ်ႉၶႃႈၼေႃႈ။ ဝၢႆးသေၶဝ်တတ်းၶၢတ်ႇပႅတ်ႈၼႆၵေႃႈ မွၵ်ႇၵမ်ႉၵေႃႇ တူၼ်ႈမွၵ်ႇၵမ်ႉၵေႃႇၼႆႉ ဢွၵ်ႇမႃး ၼမ်ႉၽိုင်ႈၼႆႉ ၼႂ်းဝၼ်းလိူၼ်သီႇမူၼ်းဝၼ်းလဵဝ်ၵူၺ်းၶႃႈဢေႃႈ။ ဢၼ်ၼႆႉၵေႃႈ ႁႂ်ႈပဵၼ်တီႈမႆႈတွင်း ဝၢၼ်ႈပီႈမိူင်းၼွင်ႉ တႆးလႄႈထႆး ၽုၵ်ႇသွမ်ႈမႃး ၸဵမ်မိူဝ်ႈပၢၼ်ၶုၼ်ႁေႃၶမ်းမၢၼ်ႈ ပယိၼ်းၼဝ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်တီႈၵိုၵ်းပိုၼ်းဢၼ်ၼိုင်ႈၶႃႈ။ တူၼ်ႈမႆႉၵမ်ႉၵေႃႇၶမ်း ႁိုဝ် တူၼ်ႈၵမ်ႉၵေႃႇဝႆၼမ်ႉၽိုင်ႈ သွင်တူၼ်ႈၼႆႉ ၸဝ်ႈၾႃႉလူင်သႅၼ်ဝီ ၸဝ်ႈၶမ်းၵႆႇၼွႆႉလႄႈ ၶုၼ်ႁေႃၶမ်းထႆး ၸဝ်ႈၼရေးသူၼ် ႁူမ်ႈၵၼ်ၵဝ်ႇၵိၼ်ႇသေ ၽုၵ်ႇဝႆႉ ႁႂ်ႈပဵၼ်တီႈမႆႈတွင်း ဝၢၼ်ႈပီႈမိူင်းၼွင်ႉ။ ၵူၼ်းၼႂ်းပိုၼ်ႉတီႈတႄႉ ဢွၼ်ၵၼ်ယုမ်ႇယမ်ဝႃႈ သင်ႁၢၵ်ႈမႆႉၵမ်ႉၵေႃႇၶမ်းသွင်တူၼ်ႈၼႆႉ ၵဵဝ်ႈၵၼ်ၵႂႃႇမိူဝ်ႈလႂ် တႆးတင်းထႆး တၵ်းႁူမ်ႈၵၼ်ပူၵ်းတင်ႈမိူင်း လွတ်ႈလႅဝ်းထၢင်ႇႁၢင်ႈလႆႈ ဝႃႈၼႆၶႃႈဢေႃႈ။ ငဝ်းႁၢင်ႈသဵင်ဝီႇတီႇဢူဝ်ႇ ဢၼ်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ႁဵတ်းဢွၵ်ႇမႃးၼႆႉ ပီႈၼွင်ႉၶႃႈ ၶဝ်ႈတူၺ်းလႆႈတီႈ ၾဵတ်ႉပုၵ်ႉ ၸိုဝ်ႈ ပၢင်လူင်ဝီႇတီႇဢူဝ်ႇသေ ဝႅပ်ႉသၢႆႉသမ်ႉ panglong.org။ သင်ဝႃႈပီႈၼွင်ႉၶႃႈ ၶႂ်ႈပၼ်တၢင်းႁၼ်ထိုင်ၼႆၸိုင် သူင်ႇမႃးလႆႈတီႈဢီးမေးလ်ႁဝ်းၶႃႈ shan@panglong.org ၼႆၵေႃႈလႆႈယူႇၶႃႈ။ ၶၢဝ်ႇမႂ်ႇငဝ်းႁၢင်ႈသဵင်ၾၢႆႇတႆး တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶႃႈ တေပၼ်ႁႅင်းႁဝ်းၶႃႈ ထႅင်ႈဝူင်ႈၼႃႈယူႇ။ ၶႃႈယိင်းၸၢမ်ႇႁွမ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ႁႂ်ႈပီႈၼွင်ႉၶႃႈ ယူႇလီၵတ်းယဵၼ်သေၵမ်း။ မႂ်ႇသုင်ၶႃႈ။